ၶူၼ်ႁူဝ်ၵေႃႈၶဝ်ႈမႃးလွႆးလွႆး တႃသႂ်ၵေႃႈမူဝ်းမႃးလွႆးလွႆး ဢႅဝ်လင်ၵေႃႈၵႂၢမ်းမႃးလွႆးလွႆး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်လုၵ်ႈၵၢၼ်မေး ၵၢၼ်ႁိူၼ်းၵၢၼ်ယေး သွင်ႁူမႃးႁပ်ႉလၢႆးၵၢၼ်မႃးၵေႃႈ ၸႂ်ၶႅင်ၶႅင်ပႆႇမေႃပွင်ၶၢင်တုၵ်ႉ ဢၼ်ၸုၵ်းမၼ်ႈၼိူဝ်ပၢင်ၵေႃႈၸႂ်ၵတ်း ၼႂ်းလွင်ႈၵၢၼ်ငိုၼ်းတေႃႇ ငိုၼ်းတေႃႇၵၢၼ်သင်ၶတႆးလႄႈ လွင်ႈၸႂ်ႉၸၢႆႇငိုၼ်းပၢႆးယူႇလီသင်ၶတႆး ၼႂ်းၵူၼ်းၼႃႈႁဝ်းၶႃႈ လွင်ႈပၼ်ႁႃသဵင်မၼ်း 4 မူင်း 42 ၼႃးထီးၼၼ်ႉ သတႅၼ်းလွင်ႈငိုၼ်းၶဝ်ႈဢွၵ်ႇ လႄႈ ငိုၼ်းၵိုတ်းၼႃႇၼၼ်ႉ ၼႂ်းၵႃႈၼႃႈၽၢႆႇယဵတ်ႉငိုၼ်း ၶႃႈ ၼႃႈၽၢႆႇယဵတ်ႉငိုၼ်း တေႃႇၵၢၼ်ငိုၼ်း သုၼ်ႇသၵၢတ်ႈ မီးတၢင်းၼၼ်ႉ မိူဝ်ႈၼႆႉ သတီႇၸႂ်ၼွင်ႉ လႆႈမႃးထူပ်းၵၼ် လႄႈၵေႃႈ လႆႈဝႃႈပဵၼ်ဢၼ်ၼမ်တီႈတႄႉၶႃႈၼေႃႈ။ ၶႃႈၵွၼ်ႇပူၼ်ႉမႃးပၢၼ်လင်ၼႆႉ မၢင်ၸဝ်ႈၵေႃႈတၼ်း မၢင်ၸဝ်ႈၵေႃႈဢမ်ႇတၼ်း။ မိူဝ်ႈၼႆႉတႄႉ တၼ်းၵေႃႈၵႃႈလႆႈမႃး ဢမ်ႇတၼ်းၵေႃႈၵႃႈလႆႈမႃးၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ပေႃးႁဝ်းၽွမ်ႉသဵင်ပဵင်း ယွၼ်ႉပိူဝ်ႈၼၼ်လႄႈ ႁဝ်းႁႃး သပီႇၸၼွင်ႉႁဝ်း လႆႈမႃးထူပ်းၵၼ်ထႅင်ႈၼႆႉ ပွၵ်ႈၵမ်းၼႆႉ ပုၼ်ႈတႃႇတေလိူၵ်ႈတင်ႈႁူဝ်ၼႃႈမႂ်ႇၼႆၵေႃႈဝႃႈ ပုၼ်ႈတႃႇႁဝ်းသင်ၶ သပီႇၸၼွင်ႉ တေလႆႈႁူမ်ႈၵၼ် ႁူမ်ႈမိုဝ်းၵၼ်သေ ႁဵတ်းၵၢၼ်ၵႂႃႇၶၢဝ်းတၢင်းမိူဝ်းၼႃႈၵေႃႈၸႂ်ႈ။ ယွၼ်ႉပိူဝ်ႈၼႆလႄႈ ၼႆႉႁဝ်းႁႃး မိူဝ်ႈတၼ်းဝၼ်းမိူဝ်ႈၼႆႉ ၼႆႉလႆႈမႃးႁူပ်ႉၺႃးၵၼ်သေယဝ်ႉ ၸိူင်ႉၼင်ႇ ၽူႈပွင်ၵၢၼ်ႁဝ်းၶဝ် သပီႇၸၼွင်ႉႁဝ်းၶဝ် မီးၼၼ်ႉ ၼႆႉၵမ်းတေတေႃႇတႆႇၶႆႈၼႄၵၼ်ၵႂႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်ၶႃႈတပႄးႁဝ်း ၶႂ်ႈတိုၵ်းသူၼ်းထိုင် သပီႇၸၼွင်ႉႁဝ်းၶဝ်တႄႉၼႆႉ ပေႃးပဵၼ်ၼႃႈၵၢၼ်သင်ၶႁဝ်း ပေႃးပဵၼ်ၼႃႈၵၢၼ်ၼႂ်းမူႇၼႂ်းၸုမ်းႁဝ်းၼႆႉ ၸဝ်ႈပႃးလႆႈတူၺ်းလႆႈသိမ်ႇဝႃႈၼႆႉ ႁႂ်ႈဝႆႉၼမ်ႉၼၵ်း ၼိူဝ်ၵႃႈၶၼ် ၼိူဝ်ၼႂ်းမူႇၼႂ်းၸုမ်းႁဝ်းၼႆႉ ပုၼ်ႈတႃႇတေပဵၼ်မႃးၸုမ်းႁၢင်ႈလီ ပုၼ်ႈတႃႇတေပဵၼ်မႃးပိုၼ်းႁၢင်ႈလီၼၼ်ႉၼႆႉ မၼ်းၸိုဝ်ႈပိူၼ်ႈတေႁဵတ်းပၼ်ႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၸဝ်ႈပီႈၸဝ်ႈၼွင်ႉႁဝ်း ၽွမ်ႉၵၼ်ႁေ ၵႃႇယသမၵ်ႉၵီႇ တူဝ်ႁဝ်းၵေႃႈၽွမ်ႉၵၼ် ၸိတ်ႉတသမၵ်ႉၵီႇ ၸႂ်ႁဝ်းၵေႃႈၽွမ်ႉၵၼ်။ ပေႃးႁဝ်းၽွမ်ႉၵၼ်ဝႃႈၼႆၸိုင်ၼႆႉ ၵၢၼ်ဢၼ်ယၢပ်ႇယၢပ်ႇၵေႃႈ ပဵၼ်ဢၼ်ငၢႆႈမႃး။ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ပေႃးဢၢႆႈဝႃႈၸီႇ ဢီႇဝႃႈၽဝ် ဢဝ်ၵၼ်ဝၢင်းပႃးၵၼ်ပဵၼ်ဝႃႈၼႆၸိုင်ၼႆႉ မၼ်းၵေႃႈတေထိုင်ၵတ်းယဵၼ်လႆႈ။ ၼႆၵေႃႈ မိူဝ်ႈၼၼ်ႉၼႃႇၵေႃႈ ႁဝ်းသင်ၶၸဝ်ႈပီႈၸဝ်ႈၼွင်ႉၼႆႉ ပေႃးႁဝ်းၽွမ်ႉၵၼ်ဝႃႈၼႆၸိုင် မၼ်းၸိူဝ်းၼႃႈၵၢၼ်ၵေႃႈလူင် ၶဝ်ၵေႃႈလူင် ပုၼ်ႈၽွၼ်းၶဝ်ၵေႃႈၼႆႉ ပေႃးႁဝ်းတၢင်ႇၵေႃႉတၢင်ႇဝႃႈ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၼႆလႄႈ တႃႇႁဝ်းတေၸဝ်ႈပီႈၸဝ်ႈၼွင်ႉတေမႃး ႁူမ်ႈမိုဝ်းၵၼ်ၼႆႉ မၼ်းယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ၸဝ်ႈပီႈၸဝ်ႈၼွင်ႉ ပွင်ႇၸႂ်ဝႃႈ ၶဝ်ႈမႃးၶိုၼ်းသင်ႇ ၶႃႈ သင်ႇၶၽႅဝ်ၶႃႈ ၸဝ်ႈတဵင်ႈၼုမ်ႇ တေႃႇလႃႇၶႃႈ ထႅင်ႈတေႃႇ တၢင်းၶဝ် ဢၼ်လႆႈႁွင်ႉဝႃႈ မႅတ်ႉသဵတ်ႉၶႃႈ။ ၸၢင်ႈႁဵတ်းပၢင်ပွႆးလိူၵ်ႈတင်ႈ ႁူဝ်ၼႃႈမႂ်ႇ တႃႇၼႂ်းပီ 2018 2019 ၼေႃႈ။ တႃႇတေလိူၵ်ႈတင်ႈၼႆႉ ႁဝ်းၶႃႈလႆႈလိူၵ်ႈဝႆႉတီႈၸၼ်ႉၸွမ်ၼႃႈမွၼ်ႇတၢင်း လႆႈလိူၵ်ႈဝႆႉတႃႇၸဵတ်းပႃးသေလႄႈ မႃးၶဝ်ႈလိူၵ်ႈၶႄႉၵၼ်ၶႃႈ။ မိူဝ်ႈပီၵၢႆပီပူၼ်ႉမႃးၼႆႉ တေမီးႁူၵ်းပႃးၶႃႈ။ ၼႂ်းပီၼႆႉ ႁဝ်းၶႃႈၶိုၼ်းမႄးတိူဝ်းထႅင်ႈ ၽၢႆႇပၢႆးယူႇလီၼႆႉ တေမီးၸဵတ်းပႃးၶႃႈ။ ယွၼ်ႉပိူဝ်ႈလႄႈ ၸဝ်ႈဢၼ်တေႁၢပ်ႇၵၢၼ်ပုၼ်ႈၽွၼ်း ဢၼ်တေၶဝ်ႈၶႄႉၶဵင်ႇလႆႈ တေမီးယူႇတႃႇၸဵတ်းပႃးၶႃႈ။ လွင်ႈတႃႇတေ လွင်ႈလိူၵ်ႈတင်ႈၼႆႉတႄႉၼႆႉ ယူႇတီႈၸဝ်ႈပီႈၸဝ်ႈၼွင်ႉႁဝ်းၶဝ် လိူၵ်ႈလႆႈသႂ်ႇ ယုမ်ႇယမ်ၵေႃႉလႂ် ၶႂ်ႈပၼ်ႁႅင်းၵေႃႉလႂ်ၼႆၵေႃႈ ယူႇတီႈၸဝ်ႈႁဝ်းၶဝ်သေလႄႈ လိူၵ်ႈတင်ႈၶိုၼ်ႈမႃးၵႂႃႇယဝ်ႉၼေႃႈ။ ၼႆႉပဵၼ်သုၼ်ႇလီႁဝ်းၶႃႈ။ ပၢင်လိူၵ်ႈတင်ႈၼႆႉ ႁႂ်ႈမၼ်းပႃးႁဝ်း ယႃႇပေႁႂ်ႈလွတ်ႈႁဝ်းၼႆၶႃႈၼေႃႈ။ ၼႆႉပဵၼ်ၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ၼႂ်းလၵ်းၵၢၼ်မုၵ်ႉၸုမ်းႁဝ်းၶႃႈၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈယူႇၵႆၵၼ် ၵေႃႉတီႈၵေႃႉတၢင်း လွင်ႈၵၢၼ်တႃႇတေႁဵတ်းၵၢၼ်မုၵ်ႉၸုမ်းၼႆႉၵေႃႈ တေယႃႇပေထိုင် ၵူၺ်းၵႃႈဝႃႈ ပၢၼ်သိုပ်ႇပၢၼ် ၸဝ်ႈပီႈၸဝ်ႈၼွင်ႉၶဝ် လႆႈဢွၼ်ၵၼ်သိုပ်ႇမႃးၼႆၵေႃႈ ပၢၼ်ၶႅမ်ႉလႅပ်ႈၵႂႃႇ ႁင်းၽႂ်ႁင်းမၼ်းၶႃႈၼေႃႈ။ ယုပ်ႈယမ်ၵေႃႈ တေမီးၽွင်ႈၶႃႈ။ ထႅင်ႈလွင်ႈၼိုင်ႈၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶူး ၽူႈၼမ်းသဵင်ႁဝ်းၶဝ် ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ဢၼ်လႆႈႁပ်ႉၽႅဝ်မႃး ၼႂ်းဝၼ်းပၢင်လိူၵ်ႈတင်ႈ ဝၼ်းမိူဝ်ႈၼႆႉ တႄႉတႄႉတီႈၶႃႈ တႃႇႁဝ်းၶႃႈ တေလႆႈႁူပ်ႉထူပ်းၵၼ် ၼမ်ၼမ်ၸိူင်ႉၼႆၼႆႉ မၼ်းႁႃယၢပ်ႇၼၢၼ်းမီးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းပၢင်လိူၵ်ႈတင်ႈႁဝ်းၶႃႈၼႆႉ ႁႂ်ႈမၼ်းပေႃးၶႅမ်ႉၶႅမ်ႉလႅပ်ႈလႅပ်ႈ ပဵၼ်လီၵႂႃႇၼႃႇ။ လိူဝ်ၼၼ်ႉ ၶႂ်ႈတၢင်ႇလဝ်ႈၸိူင်ႉႁိုဝ် ၼႂ်းၼႃႈၵၢၼ်မုၵ်ႉၸုမ်းႁဝ်းၶႃႈ ၶႂ်ႈမွၵ်ႇလၢတ်ႈၸိူင်ႉႁိုဝ် ၶႂ်ႈထၢမ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ မီးသုၼ်ႇလႆႈထၢမ်လႆႈၵူႈပႃးၶႃႈ။ ၵေႃႈထိုင်ဝၼ်းၼႆႉၵေႃႈ ၶႃႈၵေႃႈ ၵူႈလွင်ႈလွင်ႈၼၼ်ႉၼႆႉ ၶႃႈၽႅဝ် ၶႂ်ႈပွင်ႇလႅင်းထိုင်ၸိူင်ႉၼႆတီႈၶႃႈ။ မႂ်ႇသုင်ဝႆႈသႃတင်းသဵင်ႈၶႃႈ။ ၸႂ်ၶႅင်ၶႅင် ပႆႇမေႃပွင်ၶၢင်တူၵ်း ဢၼ်ၸုၵ်းမၼ်ႈၼိူဝ်ပၢင်ၵေႃႈၸႂ်ၵတ်း တေႃႇၸူဝ်ႈသုတ်းပၢင်။ ဢဝ်ၸႂ်ၸိုၼ်ႈၼိမ်ၼႂ်းပွႆးတိုၵ်း တေၼႄၸၢတ်ႈပၢၼ်ၽဝၵူၼ်းသိုၵ်း တေဢဝ်ၸိုဝ်ႈၵိုၵ်းဝႆႉၼႂ်းပိုၼ်း ၼႄလုၵ်ႈၼႄမေး ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း သွင်ၶႄႇၵူၼ်းလုၵ်ႈဢဝ်ၵူၼ်းၵၢင် ၸဝ်ႈၶူးၸဝ်ႈပီႈၸဝ်ႈၼွင်ႉႁဝ်း လႆႈၸႂ်ပႃးလႂ် ယဝ်ႉၵေႃႈ ယုမ်ႇယမ်ပႃးလႂ် တေပဵၼ်ႁူဝ်ၼႃႈႁဝ်းၼႆ ၶိုၼ်ႈပၼ်ၶႆႇၶႃႇပေႇၼႆၶႃႈၼေႃႈ၊ ၵေႃႈလႆႈဢဝ်ၶႆႇၶႃႇပေႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပိူင်ထႆးၶႃႈၼေႃႈ၊ တေပဵၼ်ပိူင်ထႆး။ ၸဝ်ႈၶူးၶဝ်လႆႈၸႂ်ၶူဝ်းၶႃႈ ဢၼ်ၼၼ်ႉ 17 ၼႆၵေႃႈ ၶႆႇၶႃႇပေႇသႂ်ႇတီႈၼၼ်ႈၼႆႉ တူၵ်းၶိုင်ႈၵၢင်ၶႃႈၼေႃႈ၊ တူၵ်းၶိုင်ႈၵၢင်ယဝ်ႉၵေႃႈ ပတ်ႉသႂ်ႇၼႂ်းပုင်းၼႆၶႃႈၼႃႈ။ ဢၼ်ၼၼ်ႉတေပဵၼ်ၶၵ်ႉတွၼ်ႈႁဝ်းၶႃႈ ပၼ်သဵင်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် တီႈပၼ်သဵင်ၵႂၢမ်းၸိူင်ႉၼႆၼႃႈ။ ဢၼ်ၼႆႉၵေႃႈ ၸိူင်ႉၼႆလၢတ်ႈဝႆႉၼႃႈၶႃႈ။ ၸဝ်ႈပီႈၸဝ်ႈၼွင်ႉၶဝ် ၸႂ်မႂ်းမႂ်းၼႆၵေႃႈ ယၢမ်ႈတေ ဢမ်ႇလႆႈမီးတူဝ်ထူပ်းၼႂ်းၵၢၼ်လိူၵ်ႈတင်ႈၼႆၶႃႈၼႃႈ။ ၶွပ်ႈၶုၼ်းၼႃႈ တီႈလၢတ်ႈတႃႇၼႆၶႃႈၼေႃႈ။ ယဝ်ႉၵေႃႈ ထိုင်မႃး ၶၵ်ႉတွၼ်ႈၼႆႉ တေမီးပႃးဢဝ် ၽူႈလိူၵ်ႈတင်ႈႁဝ်းၶႃႈ ၸဵတ်းၸဝ်ႈ မေႃလၢတ်ႈၶဝ်ၵေႃႈ ၼိုင်ႈၸဝ်ႈလႂ် 2 ၼႃးထီးၼႃႈၼေႃႈ၊ ၼိုင်ႈၸဝ်ႈလႂ် 2 ၼႃးထီး။ ႁဝ်းၶႃႈ တေယွၼ်းပႃးဢဝ် ၸဝ်ႈမၢႆၼိုင်ႈ မၼ်းတၢင်း ၸဝ်ႈမၢႆၼိုင်ႈ မၼ်းတၢင်းၼေႃႈ။ ၶႃႈ ပီႈၸဝ်ႈမၼ်းတၢင်း ၶႃႈ ပီႈၸဝ်ႈမၼ်းတၢင်း ႁူင်းႁဵၼ်းထႆး တီႈသၢမ်ပၢႆး ၸုမ်းတူၼ်းၼႃႈ။ လွင်ႈတၢင်း ဢၼ်ၶႃႈတပႄးလႆႈၶဝ်ႈမႃးလိူၵ်ႈပဵၼ်ႁူဝ်ၼႃႈ မုၵ်ႉၸုမ်းသင်ႇၶတႆးပီၼႆႉ တႃႇတေပဵၼ်ႁူဝ်ၼႃႈ မုၵ်ႉၸုမ်းသင်ႇၶတႆးပီၼႆႉၼႆၶႃႈ။ မီးၶေႃႈယွၼ်းဢၢၼ်းသၢမ်ၶေႃႈၶႃႈၼေႃႈ။ ၼိုင်ႈ ၶႃႈတပႄးမီးၼမ်ႉၸႂ် ၶႂ်ႈပဵၼ်ႁူဝ်ၼႃႈၶဝ်။ သွင် ၶႃႈမီးၼမ်ႉၸႂ် ၶႂ်ႈၸွႆႈထႅမ် ဢၼ်ပဵၼ်ၵၢၼ်မုၵ်ႉၸုမ်းႁဝ်းၶႃႈ။ သၢမ် ၼင်ႇႁိုဝ်မုၵ်ႉၸုမ်းႁဝ်းၶႃႈ သမ်ႉတေတိူဝ်းသိုပ်ႇၵႂႃႇလႆႈၶၢဝ်းယၢဝ်းၼၼ်ႉ ၶႃႈမီးၶေႃႈမုင်ႈမၢႆဝႆႉၶႃႈ။ ၼႆႉပဵၼ်ၶေႃႈယွၼ်းၶႃႈ ၶႃႈလႆႈမႃးၶဝ်ႈလိူၵ်ႈပဵၼ်ႁူဝ်ၼႃႈၶႃႈ။ ၵမ်းၼႆႉ တႃႇတေပဵၼ်ႁူဝ်ၼႃႈၼၼ်ႉ ႁဝ်းၶႃႈသမ်ႉလူဝ်ႇလႆႈမီးသင်ၼႆ ၸွမ်းၼင်ႇၵူႈထူပ်း ၶႃႈလႆႈပဵၼ်ၽူႈၵွင်ၵၢၼ် ႁႃၵၢၼ်လႆႈပဵၼ်ၽူႈမၢႆၼႆၶႃႈ။ ပီၼိုင်ႈပီၼႆႉၶႃႈၼေႃႈ တေႁူႉဢွၵ်ႇၼႂ်းၼၼ်ႉလႄႈ ၶိုၼ်းမႃးလၢတ်ႈၶိုၼ်းဝႃႈ ႁူဝ်ၼႃႈၼႆႉၵေႃႈလႆႈ ထုၵ်ႇလီလႆႈမီးၸိူင်ႉႁိုဝ်ၼႆၶႃႈၼေႃႈ။ ၼိုင်ႈၼႆႉ လႆႈမီးလွင်ႈယဵမ်ႈၵၼ်ၼေႃႈ။ သွင်သမ်ႉ လူဝ်ႇလႆႈတိုၼ်ႇတူဝ်တိုၼ်ႇၸႂ်ယူႇတႃႇသေႇ။ သၢမ်သမ်ႉ လူဝ်ႇလႆႈလုၵ်ႉႁဵတ်းလုၵ်ႉသၢင်ႈ ဢဝ်တူဝ်ၸဝ်ႈၵဝ်ႇ လုၵ်ႉႁဵတ်းလုၵ်ႉသၢင်ႈ ၶဝ်ႈႁူင်းႁဵတ်းသၢင်ႈၸွမ်းၼႃႇ။ မၢႆသီႇ လူဝ်ႇလႆႈဝူၼ်ႉႁၼ်ၵႂၢင်ႈၵႆ။ ပေႃးဝႃႈႁဝ်းတေတတ်း တႅပ်းတတ်းႁဵတ်းသၢင်ႈၼႃႈၵၢၼ်ၼိုင်ႈ ဢၼ်ၼၼ်ႉ ႁဝ်းၶႃႈတေတႅပ်းတတ်းၸိူင်ႉႁိုဝ်ၼႆ ႁဝ်းတေလႆႈဝူၼ်ႉႁၼ် ၽၼ်းလီၽၼ်းသၢင်ႈ ႁဝ်းတေလႆႈမီးၸိူင်ႉၼႆ။ သွင်ၵေႃႈ လူဝ်ႇလႆႈမီးၼမ်ႉၸႂ်ဢိၼ်းလူ တေလႆႈမီးၼမ်ႉၸႂ်မဵတ်ႉတႃႇ မႃးၼႂ်း သိင်ႇၵလဝတသုတ်ႈၶႃႈၼေႃႈ။ ၼႂ်းပၢၼ်ၸဝ်ႈႁဝ်းဝႆႉ ၵမ်းၼႆႉ ထႅင်ႈဢၼ်ၼိုင်ႈ တႃႇတေပဵၼ်ႁူဝ်ၼႃႈၼႆႉ ၶႃႈဝႃႈ လူဝ်ႇလႆႈမီးၵၢၼ်တၢင်းႁူႉ ႁႂ်ႈပဵၼ်ႁူဝ်ၼႃႈလႄႈ ၵၢၼ်တူဝ်ထူပ်း ၼၼ်ႉပဵၼ်ႁူဝ်ၼႃႈၶဝ်။ ပေႃးဝႃႈႁဝ်းမီးၵၢၼ်တူဝ်ထူပ်းၸိူဝ်းၼႆႉၼႆ ႁဝ်းတေဢွၼ်ႁူဝ်ပိူၼ်ႈဝႃႈၼႆ ပေႃးယူႇတီႈသုၼ်ႇတူဝ်ၶႃႈၼႆ မၼ်းပဵၼ်လႆႈၼႃႇ။ သွင်သမ်ႉ ႁဝ်းၶႃႈလူဝ်ႇလႆႈမီး ထႅင်ႈဢၼ်ၼိုင်ႈ ႁဝ်းၶႃႈလူဝ်ႇလႆႈမီးၵၢၼ်ၵပ်းသိုပ်ႇၶေႃႈလီၼေႃႈ။ ၵၢၼ်ၵပ်းသိုပ်ႇၶေႃႈ ၽၢႆႇၼွၵ်ႈၽၢႆႇၼႂ်း ၼႂ်းမုၵ်ႉၸုမ်းသဵင်ႈဝႃႈ ၼႂ်းၸၼ်ႉၸွမ်သဵင်ႈဝႃႈ ၽၢႆႇၼၼ်ႉတၵ်ႉၵႃႇ တႆးႁဝ်းသဵင်ႈဝႃႈ ၸိူဝ်းၼႆႉ ႁဝ်းၶႃႈလႆႈမီးၼမ်ႉၵတ်ႉဢၼ်ၼႆႉၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈမီး မေႃၵၢၼ်ၸတ်းၵၢၼ်မုၵ်ႉၸုမ်းၶဝ်။ ၵၢၼ်ၸတ်းၵၢၼ်မုၵ်ႉၸုမ်းၼၼ်ႉ ႁဝ်းတေလႆႈမေႃယူႇတီႈၸိုင်ႈဢၼ်ၼိုင်ႈၼႆႉ တူၺ်းၼႂ်းၽူႈၵွင်ၵၢင်ႁဝ်းဝႃႈ ၽူႈၵွင်ၵၢင်ၶႂ်ႈလႆႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ယုပ်ႈယွမ်းလႆႈလႃႇ ဝႃႈၼႆ ၽူႈၼမ်းၵေႃႉၼိုင်ႈၼႆႉ လႆႈၽူႈၸွမ်းၼႆႉ ယွၼ်ႉပိူဝ်ႈၼၼ် ၵျွင်းသီႇၼႆႉဝႃႈ ဢဝ်ၼၼ်ႉလႃႇဝႃႈ ၽူႈၼမ်းဝႃႈၼႆႉ ပဵၼ်ၵေႃႉႁူႉသဵၼ်ႈတၢင်း ၵႂႃႇၸွမ်းသဵၼ်ႈတၢင်းၼႆႉလႄႈ လီမၼ်းသဵၼ်ႈတၢင်း ၼႆႉပဵၼ်ၽူႈၼမ်းၶႃႈၼေႃႈ။ ဢေႃႈ ၵမ်းလိုၼ်းသုတ်း ၶႃႈ ပဵၼ် ဢဝ်ဝႆႉ ဢၼ်ၼိုင်ႈၶႃႈၼေႃႈ။ မိူဝ်ႈလဵဝ်မၼ်းၼႆႉ ၶႃႈတေမႃး ၶၢမ်ႇပဵၼ်ၽူႈလိူၵ်ႈတင်ႈ ႁူဝ်ၼႃႈၵူၼ်းၼႆႉ လႆႈမႃးၶူပ်းထူပ်း ၸဝ်ႈၶူး ၸဝ်ႈပီႈၸဝ်ႈၼွင်ႉ ၶဝ်တင်းမူတ်းတင်းသဵင်ႈၼႆႉ ယႃႇယိၼ်းၸူမ်း ၼိုင်ႈသုတ်းၼိုင်ႈသဵင်ႈၶႃႈၼေႃႈ။ လႆႈဢွၵ်ႇမႃး ပၢင်ႇၼႃႈၵူၼ်းၸိူင်ႉၼႆ လႆႈမႃးပဵၼ်ၵူၼ်းလိူၵ်ႈတင်ႈၼႆႉ ဢၼ်ၶႃႈႁဝ်း လႆႈႁပ်ႉၶွင်ဢဝ် သၼ်ႇတႃႇ ၸဝ်ႈၶူးၸဝ်ႈၼွင်ႉၶဝ်တင်းသဵင်ႈသေ ဢွၵ်ႇၼႃႈၵူၼ်းၼႆႉ လႆႈၶၢမ်ႇပဵၼ် ၽူႈၶဝ်ႈလိူၵ်ႈတင်ႈ တႃႇၵွင်ၵၢၼ် ၸုမ်းသင်ႇၶ ဝၼ်းမိူဝ်ႈၼႆႉၼေႃႈ။ ၵေႃႈလႄႈ မီးငဝ်ႈၶၢမ်ႇမၼ်း ပဵၼ်ယူႇသၢမ်လွင်ႈၼႃႇၼေႃႈ။ ငဝ်ႈၶၢမ်ႇမၼ်းသၢမ်လွင်ႈၼၼ်ႉ မၢႆၼိုင်ႈၼႆႉၵေႃႈ ပဵၼ်တီႈၸဝ်ႈၶူးၶဝ်ၼၼ်ႉၼႃႇ ၸဝ်ႈၶူးၶဝ်ပၼ်သဵင် ၵူၼ်းၼိုင်ႈၵေႃႉၼႆႉ တႃႇတေလႆႈမႃး ပွင်ၵၢၼ်ၼၼ်ႉ ၼႂ်းၸုမ်းၼႆႉ ပေႃးဝႃႈ လုၵ်ႈၸုမ်း ဢဝ်ဝႃႈ ၵူၼ်းတင်းၼမ် ဢမ်ႇလႆႈၸႂ် ဢမ်ႇတၢင်ႇထိုင်မႃးၼၼ်ႉၵေႃႈ မၼ်းသမ်ႉ ၶႂ်ႈႁဵတ်းၶႂ်ႈသၢင်ႈတၢင်ႇႁဵတ်းသေတႃႉၵေႃႈ မၼ်းၵေႃႈ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈၼေႃႈ။ ဢၼ်ၼၼ်ႉ ယွၼ်ႉပိူဝ်ႈၼၼ်လႄႈ မၢႆၼိုင်ႈၼႆႉ ပဵၼ်ႁႅင်းတီႈ သၼ်ႇတႃႇၵၢင်ၸႂ် တီႈၸဝ်ႈၶူးၸဝ်ႈၶုၼ်ၸဝ်ႈၼွင်ႉၶဝ် ပၼ်မႃးလႄႈ ၶဝ်လႆႈပၼ်လႆႈတိုဝ်ႉတၢင်းၼႆႉ လႄႈဝႃႈ ၶွင်ၸုမ်း ဢဝ်ၶွင် ၸႂ်ၼမ်တူၺ်းၶႃႈ။ မၢႆသွင်ၼႆႉၵေႃႈ လႆႈဝႃႈမီး ၽႅၼ်ၵၢၼ် မီးၼမ်ႉၸႂ် တႃႇတေၶႂ်ႈၸွႆႈမူႇၸႂ်ၸုမ်းၼႆႉၶႃႈၼေႃႈ။ ၼမ်ႉၸႂ်ၶႂ်ႈၸွႆႈမူႇၸႂ်ၸုမ်း ဢဝ် မိူၼ်ၸိူင်ႉၼင်ႇ ၸဝ်ႈၶူးပဵၼ်ၸဝ်ႈၼႆႉ မႃးလၵ်းၵႂႃႇမိူဝ်ႈၵႆႈၼၼ်ႉ ဢဝ် လူဝ်ႇၽွမ်ႉသွင်ၽဵင်းၵႂႃႇၵၼ် သမ်ႉၼၵ်ႉၵၢၼ် သပွတ်ႉတုၵ်ႉ သုၵ်ႉၶေႃးၼႆႉၼႃႇ လွင်ႈၽွမ်ႉသဵင်ၽဵင်းၵႂႃႇၵၼ် ၼႆလႄႈ လွင်ႈၶႂ်ႈႁဵတ်းပၼ်ၵၢၼ်မူႇၵၢၼ်ၸုမ်း မိူၼ်ၼင်ႇဝႃႈ ဢၼ်ႁဝ်းႁၼ်ဝႆႉတီႈဢၼ်ပႆႇတဵမ်ထူၼ်ႈ ဢၼ်ၸိူင်ႉၼၼ် ဢၼ်ပႆႇၶိုၼ်ႈၵႂႃႇတၢင်းၼႃႈ ႁႂ်ႈမၼ်းၶိုၼ်ႈယႂ်ႇၶိုၼ်ႈမႃး ၶိုၼ်ႈပိူၼ်ႈ မၼ်းၵေႃႈ ႁႂ်ႈမၼ်းပဵင်းပိူၼ်ႈ ၵူၼ်းပိူၼ်ႈၸိူဝ်းၼၼ်ႉ ဢဝ် မၢင်ၼႆႉၵေႃႈ မၼ်းပႆႇၸၢင်ႈလၢတ်ႈဝႆႉ မၼ်းပႆႇၸၢင်ႈလၢတ်ႈၶႃႈၼေႃႈ။ မၢင်ၼႆႉ မၼ်းပဵၼ်ၵၢၼ်ၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၼေႃႈ မၼ်းၵေႃႈ မၼ်းယူႇၼႂ်း တီႈငဝ်းလၢႆးမၼ်းၼႆႉ ၸၢင်ႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်း ပဵၼ်တူၵ်းၵုမ်ၽွၼ်း တီႈၵႃႈသဵင်ႈဝႃႈ ၼူၵ်ႉၸွၵ်ႇပႄႉၵၼ် ၶႃႈၵေႃႈ ဢဝ်ၶႃႈၸၢင်ႈမႃးပႄႉထိုင်ၵေႃႈ တူၺ်းၼၼ်ႉလႄႈသင် ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၵိၼ်ၼမ်သေ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵိၼ် ႁႃၽိုၼ်းသေ ၵူၼ်းမွၵ်ႈမီး ဝႃႈၼၼ်လႄႈသင် ဢၼ်ပဵၼ်ၵႂၢမ်းတႆးႁဝ်းၼႆႉၵေႃႈ မၼ်းၵေႃႈမီးမႃးတႄႇဝႃႈလႂ်ၵွၼ်ႇၼႃႇ။ ပေႃးဝႃႈတႆးႁဝ်းၼႆႉၵေႃႈ လွင်ႈၵပ်းသိုပ်ႇလႄႈသင် လွင်ႈႁဵတ်းလွင်ႈသၢင်ႈလႄႈသင်ၼႆႉ မၼ်းၵေႃႈမႃးယူႇၵၼ်မႃးၼႃႇ။ ပေႃးပဵၼ်ၵႂၢမ်းၸိူဝ်းၼႆႉ ၼႂ်းမၢႆသၢမ်တႄႉၵေႃႈ ၶဝ်လႆႈမီးၶႂ်ႈၵေႃႇတင်ႈ ယိၼ်းလီၸဝ်ႈၵဝ်ႇၼႃႇၼေႃႈ။ ပေႃးၼႂ်းထမ်ႇမပတ ၽြႃးပဵၼ်ၸဝ်ႈဝႃႈၼႆၵေႃႈ ဢပိတရိထ ပယႃႇၼိ ပႃႇပသေႇတံ ၼိဝႃႇရယိ ႁဝ်းၶႃႈၼႆႉ ၵမ်ႈၼမ်ၼမ်ၼႆႉ ယိၼ်းႁဝ်းၶႃႈၼႆႉ မၼ်းမႃးတီႈ ဢၵုသူဝ်ႇၸိူဝ်းၼၼ်ႉ ၵမ်ႈၼမ်ၼမ်ၼႃႇ။ ပေႃးဝႃႈၼၼ်လႄႈ ၼင်ႇႁိုဝ် ၸဝ်ႈၵဝ်ႇတေမီးယိၼ်းလီမႃးၼၼ်ႉ ပေႃးၸဝ်ႈၵဝ်ႇၶဝ်ႈလိူၵ်ႈတင်ႈၼႆႉ ၶဝ်ႈပဵၼ်ၽူႈပွင်ၵၢၼ်ၵေႃႉၼိုင်ႈၸိုင် ၸဝ်ႈၵဝ်ႇတေၵေႃႇတင်ႈလႆႈ ၵေႃႇသၢင်ႈလႆႈ ယိၼ်းလီၸဝ်ႈၵဝ်ႇၼမ်ၼမ် ၵေႃႈလႆႈႁၼ်ထိုင်ၸိူင်ႉၼၼ်ၶႃႈ။ တေလႆႈၶဝ်ႈယိုဝ်းၸမ် ၸိူဝ်းဢၼ်ပိူၼ်ႈႁူႉႁဝ်း ၵေႃႈလႆႈႁဝ်းမႃးၸိူင်ႉၼၼ် ၸဝ်ႈၶူးလူင်ၶဝ်လႄႈသင်ၼႆႉ တေလႆႈႁဵတ်းလႆႈသၢင်ႈ တေလႆႈၽိုၵ်း တေလႆႈယိူင်ႈၵၼ် တေလႆႈႁဵတ်းတူဝ်ထူပ်း တၢင်းယႂ်ႇတၢင်းၼမ်ၼႆလႄႈ မၢႆသၢမ်ၼႆႉ ၶဝ်လႆႈၶႂ်ႈမီးယိၼ်းလီလႄႈ ၸင်ႇၶႂ်ႈၶဝ်ႈလိူၵ်ႈတင်ႈမႃးၶဝ် ၶေႃႈ ၵႂၢမ်းၶဝ်လႆႈ သၢမ်ၶေႃႈၼႆႉ မီးၼႃႇႁဵတ်းၶႃႈၼေႃႈ။ ယွၼ်းတွင်ႈတၵ်ႉၵၼ်သမ်ႉထိုင် ၸဝ်ႈပီႈၸဝ်ႈၼွင်ႉၶဝ် တင်းမူတ်းတင်းသဵင်ႈ ၵူႈၼိုင်ႈၵူႈပႃးၼႆႉၶႃႈၼေႃႈ။ လွင်ႈ ၶႃႈတပႄး ၸိုဝ်ႈၸဝ်ႈ ဢွၼ်တဵၼ်း ပုတ်ႉထရႃႇ လၢင်းၶိူဝ်း ႁဵၼ်းဝႆႉပီ 3 ပၢႆ 6 တီႈၶႃႈ။ လွင်ႈတၢင်းဢၼ်လႆႈၶဝ်ႈလိူၵ်ႈတင်ႈသေလႄႈ ပဵၼ် တႃႇတေပဵၼ်ၽူႈပွင်ၵၢၼ် တီႈၽၢႆႇ ၸဵတ်းၽၢႆႇၼႆႉၼႃႇ။ လွင်ႈတၢင်းဢၼ်လႆႈၶဝ်ႈလိူၵ်ႈတင်ႈတႄႉၵေႃႈ ၶႃႈမီးဢၼ် ယႂ်ႇလူင်တႄႉတႄႉဝႃႈ မီးပရႃႇသီႇ ၸိူင်ႉၼၼ်ၸိူင်ႉၼၼ်တႄႉၵေႃႈ မီးၼႃႇၶႃႈ။ တႄႉၵေႃႈ ႁၼ်ထိုင်ဝႃႈ တႃႇတေပဵၼ် တႃႇတေႁပ်ႉၵၢၼ် ၽွၼ်းၼႃႈၵၢၼ် သီႇၽၢႆႇၽၢႆႇၼၼ်ႉ မၼ်း လႆႈဝႃႈ ဢၼ်ၼၼ်ႉၼႆႉ ပဵၼ်လွင်ႈၵၢၼ်တွပ်ႇတႅၼ်း ၵုင်ႇမုၼ်ၵျေးၸူး မူႇၸုမ်း ဢၼ်ၼိုင်ႈ။ မိူဝ်ႈၼၼ်ႉၵေႃႈ ပဵၼ်ၵၢၼ်ႁဵၼ်းႁူႉ ၵၢၼ်တူတ်ႈထူပ်း ဢၼ်ၸတ်းတတ်းၵႃႈၶၼ်မၼ်း ဢမ်ႇလႆႈဢၼ်ၼိုင်ႈၼႆႉ ၼၼ်ႉၵေႃႈ လႆႈၶၢမ်ႇၶဝ်ႈလိူၵ်ႈတင်ႈ ၼၼ်ႉၼႆၶႃႈၼႃႇ။ ပဵၵ်ႉသမ်ႉဝႃႈ လႆႈသဵင် ၼင်ႇသဵင်ဢေႇ ယူႇတီႈၸဝ်ႈပီႈၸဝ်ႈၼွင်ႉၶဝ် ဢၼ်ထိုင်မႃးၼၼ်ႉ လႆႈႁပ်ႉပုၼ်ႈၽွၼ်း ၽၢႆႇလႂ်သေဢမ်ႇဝႃႈ ၽၢႆႇလႂ်ၵေႃႈလီ ၵႃႈၼၼ်ႉ ၼမ်ႉၵတ်ႉ ၸဝ်ႈၵဝ်ႇမီးၼၼ်ႉ တေႁူမ်ႈႁွမ်းတင်းၼမ်ႉၵတ်ႉ ၼမ်ႉၸႂ် ၸဝ်ႈပီႈၸဝ်ႈၼွင်ႉ ၸဝ်ႈၶူးၶဝ်သေ ႁဵတ်းသၢင်ႈႁၢပ်ႇၵၢၼ်ပုၼ်ႈၽွၼ်းၵႃႈၵၢၼ်ၶွင်ပဵၼ်လႆႈၼႆ ၶႂ်ႈယွၼ်းလၢတ်ႈၼႆၶႃႈ။ မႂ်ႇသုင်ၶႃႈ။ ၶႃႈႁဝ်း ဢၼ်ၶဝ်ႈလိူၵ်ႈတင်ႈႁူဝ်ၼႃႈၼႆႉၵေႃႈ မၼ်းတေမီးယူႇ မိူဝ်ႈပႆႇ မိူဝ်ႈပိူၼ်ႈပႆႇလိူၵ်ႈၶိုၼ်ႈတႄႉ ပႆႇမီးၼေႃႈ။ ၵူၺ်းၵႃႈ ပိူၼ်ႈလိူၵ်ႈၶိုၼ်ႈမႃးၼႆႉ မီးယိူင်းဢၢၼ်းယူႇ သၢမ်ၶေႃႈၶႃႈ။ ယိူင်းဢၢၼ်းၼႂ်းမူႇၸုမ်းႁဝ်း ပေႃးဝႃႈမၼ်းပဵၼ်လႆႈၼႆ ၶႃႈတေၶႂ်ႈပၼ် သၵေႃးလႃႇသျိပ်ႉ သၵူဝ်းၶွင် သၵေႃးလႃႇသျိပ်ႉၼႃႇ။ ၵူၺ်းၵႃႈ တႃႇတေလႆႈ သၵေႃးလႃႇသျိပ်ႉၼႆႉ မၼ်းတေယၢပ်ႇတႄႉတႄႉၶႃႈၼႃႇ။ မၼ်းၸင်ႇဝႃႈ ႁဝ်းၵေႃႈၶႂ်ႈ ၸဝ်ႈၶဝ် မၢင်ပႃးၼႆႉ ၶဝ်မႃးၶိုၼ်ႈတီႈၸၼ်ႉၸွမ်ၼႆႉ ၶဝ်မီးပႅၵ်ႉၵရဝ်ႇလီ လႄႈၵေႃႈ မီးတၢင်းၵတ်ႉၶႅၼ်ႇ လႄႈၵေႃႈ ပဵၼ်ၽူႈပိုတ်ႇႁူင်းႁဵၼ်း ပရႃႇႁိတမႃး လႄႈၵေႃႈ မီးၸဝ်ႈၼႃႈၵႅဝ်ႈဝႆႉ ၸဝ်ႈၸိူဝ်းၼႆႉ ၶဝ်တေပၼ် တီႈဢေႇသုတ်း သုတ်းမၼ်း သၢမ်ၸဝ်ႈႁေ ယိူင်းဢၢၼ်းဝႆႉၵၼ်ၼေႃႈ။ ပေႃးတီႈၼမ်သုတ်းမၼ်း ပေႃးဝႃႈမၼ်းမီးငိုၼ်းၼမ် ပေႃးမီးၸဝ်ႈတႃႇၼမၼ်းႁႃႉ မၼ်းၵေႃႈ ပေႃးဝႃႈတၢင်ႇၶိုၼ်ႈတၢင်းၼိူဝ်ႁေ ၸဝ်ႈၶႂ်ႈပၼ်ၵေႃႈ ပၼ်ၸဝ်ႈဝႃႈ ႁႃႈၸဝ်ႈၼႃႇ။ ဢေႃႈ ၼႆႉပဵၼ်ယိူင်းဢၢၼ်းထီႉၼိုင်ႈၼႃႇၼေႃႈ။ ယိူင်းဢၢၼ်းထီႉသွင်သမ်ႉ ပီလႂ်ပီလႂ်ၵေႃႈ ႁဝ်းသမ်ႉသွၼ်လိၵ်ႈထႆးၼႆႉ ႁဝ်းၵေႃႈသွၼ်ပိုတ်ႉသွၼ်ပႃႉ သွၼ်ၼႂ်းလၵ်းသုတ်ႇမၼ်းၼႆႉ ႁႂ်ႈတေၶႂ်ႈယွၼ်းပိၼ်ႇ ႁဝ်းဝႃႈ ၼႂ်းတၢင်းလၵ်းပိူင် ဢၼ်သွၼ်လိၵ်ႈထႆးၼႆႉၼႃႇ တေဢဝ်ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉၼိုင်ႈ ပေႃးၼိုင်ႈ ၸၼ်ႉသွင် ပေႃးသွင် ႁႂ်ႈသွၼ်ပဵၼ်ပဝ်ႇဢႃႈ။ ပေႃးဝႃႈသွၼ်ပဵၼ်ပဝ်ႇၼႆ ၵႃႈၵၢင်လူၺ်ႈတွၵ်ႇၼၼ်ႉၼႆႉ ၸဝ်ႈၶဝ်တေလႆႈတွၵ်ႇတႄႉတႄႉဝႃႈ ႁႂ်ႈၼႆၼႃႇ။ ၼႆႉပဵၼ်ယိူင်းဢၢၼ်းထီႉသွင် တေပဵၼ်လၵ်းသုတ်ႇ ၵၢၼ်ႁဵၼ်းထႆးၼႃႇ။ ယဝ်ႉၵေႃႈ ၶေႃႈမၢႆသၢမ်သမ်ႉ ၶႂ်ႈလွင်ႈၵရထူပ်း ၼႂ်းၵၢၼ်ၸုမ်းၼႆႉ ၸႂ်ႈႁႃႉၼေႃႈ။ လွင်ႈႁဵတ်းၵၢၼ်ၸုမ်းၼႆႉ မၼ်းပဵၼ်ၼႆၼေႃႈ။ ၼႆႉပဵၼ်ၶေႃႈယိူင်းဢၢၼ်းသၢမ်ၶေႃႈၶႃႈၼေႃႈ။ ယဝ်ႉၵေႃႈ ၼမ်ႉၸႂ်ၶႃႈၼႆႉ ၶႂ်ႈၶဝ်ႈမႃးၼႂ်းမူႇၸုမ်းၼႆႉ ၼမ်ႉၸႂ်ၼႆႉ ၼိုင်ႈၼႆႉ ၶႂ်ႈၸွႆႈၵၼ် မိူၼ်ၵၼ်ၸုမ်းႁဝ်း ႁဝ်း 4 ပီၼႆႉ ႁဝ်းလႆႈႁဵတ်းဝႆႉၵၼ် မိူၼ်ၵၼ်ၸုမ်းႁဝ်း ဢီးဢေႃး ဢၼ်ၼၼ်ႉ မီးတီႈလၢတ်ႈၼႆႉ ၼွင်ႉလုၵ်ႈႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မၢႆသွင်သမ်ႉၼႆႉ ၶႂ်ႈၸွႆႈၸဝ်ႈပီႈၸဝ်ႈၼွင်ႉႁဝ်း မိူၼ်ၵၼ်ၼႃႇ ၶႂ်ႈမီးပရသူပ်ႇၵၢၼ်မႃး ၸိူင်ႉၼၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ယိူင်းဢၢၼ်းၼႆႉ ယိူင်းဢၢၼ်းသုင်ၼႆႉၵေႃႈ ပေႃးဝႃႈ ယိူင်းဢၢၼ်းၼႆႉ ၸွႆႈၵၼ် ပဵၼ်သုၼ်ႇၸုမ်းၼႆႉၶႃႈ။ ၸဝ်ႈဝိသိတ မိူင်းပွင် ၸဵင်းမႆႇ ၸဝ်ႈပဵၼ်ၵူၼ်းၵုသူဝ်ႇၼႃႇ။ ဢၼ်ၼႆႉၵေႃႈ ဝၼ်းၵၢင်ၼႂ်တၢင်းမိူဝ်ႈၼႆႉၵေႃႈ လႆႈယိၼ်းၸူမ်း ၸဝ်ႈၶဝ် ၶဝ်တင်းမူတ်းတင်းသဵင်ႈ တီႈဝၼ်းၼၼ်ႉၶႃႈၼေႃႈ လႆႈပၼ်သဵင်တူၵ်းမိုဝ်းသေ ၶဝ်ႈမႃးၼႂ်းလိူၵ်ႈတင်ႈ ႁူဝ်ၼႃႈပီၼႆႉ ၸဝ်ႈၼႆႉၵေႃႈ လႆႈယိၼ်းၸူမ်းထိုင် ၸဝ်ႈၶဝ် ၶဝ်တင်းမူတ်းတင်းသဵင်ႈ တွင်းၸႂ်ၶႃႈလႄႈ တီႈၶဝ်ႈမႃးၼႆႉၵေႃႈ ၶႂ်ႈၸွႆႈၵၼ်ၸူမ်းၶႃႈၼေႃႈ။ ယွၼ်ႉပိူဝ်ႈသင်ဝႃႈၼႆၸိုင် မိူဝ်ႈၶဝ် ၶႃႈလႆႈၶဝ်ႈမႃး ပီၼိုင်ႈ ထိုင်မႃးလုၵ်ႉ ပီတႃႇပုင်ႇၼႆႉၵေႃႈ ယွၼ်ႉပိူဝ်ႈဝႃႈ မီးဝႆႉၸုမ်းၼိုင်ႈ ၸုမ်းၼႂ်းၸႂ်ႁဝ်းၶႃႈလႄႈ ႁဝ်းၶႃႈလႆႈမႃးၸွမ်းၸုမ်း ပေႃးဝႃႈ ပေႃးၶႃႈမႃးၸွမ်းၸုမ်းယဝ်ႉၼႆ ၵၢၼ်ၼႂ်းၸုမ်းၼႆႉ ႁဝ်းၶႃႈ ဢမ်ႇလႆႈႁဵတ်း ႁဝ်းၶႃႈတင်းမူတ်းၼႆႉ ၶဝ်ႈမႃးၸွမ်းၸုမ်းလႄႈ မၼ်းတေပဵၼ်ၵူၼ်းယူႇဝႆႉၼႂ်းၸုမ်းဢႃႈ။ ယွၼ်ႉပိူဝ်ႈႁဝ်းမီးဝႆႉၼႂ်းၸုမ်းယဝ်ႉၼႆလႄႈ ၵူၼ်းဢၼ်ဝႃႈ ဢမ်ႇမီးၵုၼ်ႇၵူၼ်းသင် ဢၼ်ၼၼ်ႉ မၼ်းၵေႃႈၵူၼ်းတၢႆၶဝ်ၼႃႇ။ ၶဝ်ႈမႃးၼႂ်းၸုမ်းသေ ၶႂ်ႈမႃးတႅၼ်း ၵုင်ႇၵုၼ်းၼႃႇ။ လႄႈၵေႃႈ ထႅင်ႈဢၼ်ၼိုင်ႈ ၶဝ်ၶဝ်ၶၢမ်ႇတၢင်းလိူၵ်ႈတင်ႈမႃးသေ မႄးလႄႈ ဝႃႈလႆႈဢေႇလႄႈၼမ်ၼေႃႈ။ တီႈၸဝ်ႈၼွင်ႉၶဝ်ၵေႃႈ တီႈၶဝ်ၶဝ်တူၵ်းမႃးၼႆႉ မၼ်းၸဝ်ႈၶဝ်ၶဝ်ႁဵတ်းဢၼ်လီႁဵတ်းၵၢၼ်သုမ်းၶႃႈၼႃႇ။ ၸဝ်ႈပီႈၸဝ်ႈၼွင်ႉၶဝ် ၵူႈပႃးၵေႃႈ မီးပုၼ်ႈၽွၼ်းတႃႇႁဵတ်းၵၢၼ်သုမ်း။ ၶႃႈၶႂ်ႈလၢတ်ႈဝႃႈ ႁဝ်းၶႃႈယူႇယိူင်ႈၵၼ် မိူၼ်ၼင်ႇၽိုင်ႈသေ ၵေႃႈတေယိူင်ႈၵၼ် မိူၼ်ၼင်ႇမႅင်းမူၼ်းၶႃႈၼေႃႈ။ ၽိုင်ႈၼႆႉ ၶဝ်မေႃသူႇတုင်ၵၼ် ၶႅမ်ႉၶႅမ်ႉၼႆ မေႃႁႃၼမ်ႉၼႆ ႁႂ်ႈပဵၼ်ၽူင်းမႃး တီႈတူဝ်ၽိုင်ႈၵေႃႈ တူဝ်ၶဝ်ၵေႃႈႁၢင်ႈလီ တီႈတူဝ်ၶဝ်ၵေႃႈ ၼမ်ႉတၵ်ႉမီးၵူႈတူဝ်ၶႃႈၼႃႇ။ တႄႉၵေႃႈ မႅင်းမူၼ်းၼႆႉတႄႉ တူဝ်ၶဝ်ၵေႃႈ ဢမ်ႇႁၢင်ႈလီ မိူဝ်ႈမႃးသူႉတူၼ်ၵၼ် မၼ်းၶဝ်ၵိၼ်ၼမ်ႉၵိၼ်ၼႆႉ ပေႃးၵူၼ်းမႃးၵေႃႈ ၶဝ်ပၢႆႈ။ တႄႉႁဝ်းၶႃႈၵေႃႈ ၶႂ်ႈဝႃႈ ပေႃးမီးၵၢမ်ႇမႃး ယႃႇပေပၢႆႈ။ မိူဝ်ႈပၢႆႈႁဝ်းမီးၵၢမ်ႇၼၼ်ႉ ႁဝ်းဢမ်ႇႁူႉၸၵ်းတူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇပဵၼ်မႅင်းမူၼ်းၼႃႇၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းပၢႆႈၵၢမ်ႇၼၼ်ႉၼႃႇ ပေႃးမီးၵၢမ်ႇသုမ်းမႃး။ ဢၼ်ၼႆႉၵေႃႈ ၶႂ်ႈလႆႈယွၼ်းၽၢၵ်ႇၶႃႈၼေႃႈ ႁႂ်ႈမေႃၸႂ်ၶႅင်ၵၼ် မိူၼ်ၼင်ႇၽိုင်ႈသေယဝ်ႉ ယႃႇႁႂ်ႈမိူၼ်ၼင်ႇမႅင်းမူၼ်းသေၵမ်းၼႃႇၶႃႈ။ ဢၼ်ၶႃႈၸဝ်ႈၸွမ်ၶိူဝ်းၸဝ်ႈလိတႃႉ ယူႇတီႈၼႆႈၼႃႇ ၵမ်ႈၼမ်ၵၼ်လႄႈ ႁူႉၸၵ်းဝႃႈၸဝ်ႈၸွမ်ၼၼ်ႉၼႃႇ။ ၶႃႈၵေႃႈႁဵၼ်းဝႆႉ ပီ 2 ပၢႆးတွင်ႇမူင်းၵူၼ်း ယွၼ်ႉလူၺ်ႈၵၢၼ်ႁဵၼ်းပၢႆးတွင်ႇမူင်းၵူၼ်းလႄႈ ယိူင်းဢၢၼ်းၼမ်ႉၸႂ် ဢၼ်ၶႂ်ႈၸွႆႈမူႇၸုမ်းလႄႈ ၶႃႈၸင်ႇလႆႈလူင်းမႃးလိူၵ်ႈတင်ႈ ၼႆႉ ၶိုၼ်ႈႁဵၼ်းဝႆႉပၢႆးတွင်ႇမူင်းၵူၼ်းသေတႃႉ ပေႃးဝႃႈဢမ်ႇၶဝ်ႈၼႂ်းတွင်ႇမူင်းၵူၼ်းၼႆ မၼ်းမိူၼ်ၼင်ႇဝႃႈ ဢမ်ႇမီးတူဝ်ၵူပ်း ဢမ်ႇႁူႉလွင်ႈတွင်ႇမူင်းၵူၼ်းၶႃႈ။ ပေႃးဝႃႈႁဝ်းတေယူႇတၢင်းလင်ၼႆ ၶႂ်ႈၸူၵ်းမိုဝ်းၵၼ်ၼႆ ပၼ်ႁႅင်းၵၼ်တူၺ်း ႁဝ်းတေႁူႉၸၵ်းလွင်ႈတၢင်းၼႃႈၼႆသေၵေႃႈ ၶႃႈၸင်ႇမီးၼမ်ႉၸႂ်သေၵေႃႈ ၶဝ်ႈလူင်းမႃးလိူၵ်ႈတင်ႈ။ ႁဝ်း ဢဝ်မႃးသၢၼ်တီႈ လမ်းထုင်ႉၵူင်း ပဵၼ်ၶၼႃႉဝုတ်ႉ ၶွမ်ႇမိဝ်ႇၼီႇတီႇ ပီ 3 ၶႃႈ။ တူဝ်ၼႆႉ လွင်ႈၶႃႈ ၶဝ်ႈမႃးလိူၵ်ႈတင်ႈၼႆႉ ၶႂ်ႈမႃးၸွႆႈထႅမ် ၸုမ်းသင်ႇၶႃႇတႆးမၼ်းၵေႃႈ ၵေႃႈဝႃႈ ၶႂ်ႈဝႃႈ ဢဝ်တူဝ်ထူပ်း ၵေႃႈဝႃႈၼေႃႈ ၸိူဝ်းပီၵၢႆၼႆႉၵေႃႈ ၶဝ်ၽွင်ႈဝႃႈ ပိူၼ်ႈၶႅၵ်ႇလီပၢင်ၸၢႆးသင် ၶိုၼ်ႈပၢင်ၵုမ်လႆႈသင်ၼႆၵေႃႈ ၸၢင်ႈလိူၵ်ႈတင်ႈဝႆႉ ႁူဝ်ၼႃႈမၢင်ၸဝ်ႈၼႆၵေႃႈ မၼ်းလီ မိူဝ်ႈမႃးၵေႃႈ လီယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ၶႃႈထိုင်တီႈၼႆႈသေ ၵွပ်ႈပိူဝ်ႈယူႇတီႈၼႆႈသေလႄႈ တေလႆႈၸွႆႈၼမ်ၼႆၶႃႈ။ ၵွပ်ႈပိူဝ်ႈယူႇတီႈဝတ်ႉၼႆႉၵေႃႈ ၵမ်ႈၼမ်ၼမ်ၵေႃႈ တေလႆႈႁဵတ်းၼႆၶႃႈ။ ၼႆႉၵေႃႈ ပဵၼ်ၼိုင်ႈလႄႈၶႃႈ ဝႃႈၶဝ်ၸွႆႈ ယဝ်ႉၵေႃႈ လူဝ်ႇမႃးတူၺ်းၸုမ်း ဢၼ်ၵူၼ်းၶဝ်ႈလိူၵ်ႈၸဵတ်းၸဝ်ႈၼႆႉ ၼႆၵေႃႈ ႁွင်ႈတီႈႁေႃၽၵ်းၼႆႉ မၼ်းၵေႃႈတိတ်းၵၼ်ၼႃႇ ၼေႃႈ မီးတီႈၸႂ်ယႂ်ႇ ၵေႃႈ 303 304 305 306 ၼႆၶႃႈၼေႃႈ။ သီႇႁွင်ႈၵေႃႈ မၼ်းလႆႈတိတ်းၵၼ်ၼႃႇ မီးလွင်ႈၸႂ်ယႂ်ႇ ၸိူဝ်းၼႆႉသေလႄႈ ၼႆၵေႃႈ ၶဝ်ႈမႃးလိူၵ်ႈတင်ႈ ပေႃးၸိူင်ႉၼၼ် ၽိူဝ်ႇသေယူႇလၢႆလၢႆၼေႃႈ ၸဝ်ႈပႆႇဝႃႈလၢႆလၢႆၼႆၵေႃႈ မၼ်းလႆႈထိုင် ယဝ်ႉၵေႃႈ ၽိူဝ်ႇသေယူႇလၢႆလၢႆ တၵ်းၶဝ်ႈလိူၵ်ႈတင်ႈ မၼ်းတေမီးၼမ်ႉတွၼ်းၼႆၶႃႈၼေႃႈ။ ယဝ်ႉၵေႃႈ ၽိူဝ်ႇသေယူႇလၢႆလၢႆ တႃႇႁဵတ်းဢၵျၢင်ႉတၢင်းယၢမ်ႈႁဝ်း ႁႂ်ႈပေႃးမီး ပဵၼ်ၼမ်ႉၸႂ် ႁူဝ်ၼႃႈၼႆၶႃႈၼေႃႈ။ ၵေႃႈမီးၼႆၶႃႈ။ သင်ၶႃႈ။ မၢင်ၼႆႉၼႃႇ ၵေႃႈၶွင်ၶႃႈ ၽၢႆႇၽႃႇတီႇႁဝ်း ၵေႃႈလွင်ႈၼႆႉၶႃႈၼႃႇ ၸဵင်ႇတေႃႇၸဵင်ႇၼႃႇ ၶွင်တေႃႇၸဵင်ႇ ၶွင်ၸဵင်ႇၼႆႉၶႃႈၼႃႇ။ ၶႂ်ႈသႂ်ႇတူဝ်ၼႂ်းပႃးလႄႈၵေႃႈ မၢႆပၵ်းၵႃႇ ႁဝ်းၶႃႈ ႁဝ်းၶႃႈ တေလူင်းတဵမ်ၶႃႈၼေႃႈ။ ၵေႃႈတၢင်ႇသဵင်ယဝ်ႉၼႆ ၵေႃႈတၢင်ႇသဵင် ၵေႃႈတၢင်ႇသဵင် ၵေႃႈ သူႇၵူၺ်းမႃးၵေႃႈ ႁၢႆဢဵၼ်ႁႅင်းတႆးလူင်ႁဝ်း သိုပ်ႇႁွမ်းၽဵင်ႇၵၼ် ပၼ်ၾႆးလႅင်းတႃတႆး လႃႇလႃႇ ၵွပ်ႈၶိူဝ်းတႆး မၢႆ 1 ၶႃႈၼေႃႈ၊ မၢႆ 1 ၶႃႈ၊ မၢႆ 1 မၢႆ 1 ၶႃႈ။ ၵေႃႉၼိုင်ႈၵေႃႈ မၢႆ 1 လူင်းလႄႈၶႃႈၼေႃႈ။ မၢႆ 7 ၼႃႇၶႃႈ၊ မၢႆ 7 ပႃးထႅင်ႈၶႃႈ။ မၢႆ 4 ၼေႃႈ၊ မၢႆ 4 မၢႆ 3 ၵူၺ်းၶႃႈ ၵူၺ်းၶႃႈ မၢႆ 1 မၢႆ 1 ၶႃႈ မၢႆ 1 ၶႃႈ။ မၢႆ 4 ၶႃႈ။ 2 ၼႃႇ မၢႆ 2 ယူႇတၢင်းလင်ၼႆႉၵူၺ်း ၸၢင်ႈလၢႆႈၵႅဝ်ႈပၢင်ၵေႃႈႁၼ် ၵေႃႈတေဝႃႈၽိတ်းၼႃႇ။ မၢႆ 1 ၼႃႇ မၢႆ 1 မၢႆ 1 ၼႃႇ။ ၽၢႆႇဝႃႈၼႆႉ သီႇသႅင်ႇၼႃႇၼေႃႈ ၽၢႆႇဝႃႈၼႆႉ သီႇသႅင်ႇ ယႃႇပေထႅင်ႈတႃၵၼ်ၼႃႇ ပိူၼ်ႈယဝ်ႉၶႃႈ ပိူၼ်ႈယဝ်ႉၶႃႈ။ တႃႇၸဝ်ႈဝၼ်းသီႇလုၵ်ႈသုတ်းၼႃႇ ၵူၼ်းၵူႈၸဝ်ႈၵူႈတူၼ်ၵူႈပႃး တႄႉတႄႉၶႃႈ။ မၢႆ 1 ၼၼ်ႉၶႃႈၼေႃႈ ၸဝ်ႈမၵ်ႉၶိူဝ်း ပိၺ်ႇၺႃႇၼၼ်ႇတႃႉ လႆႈ 57 သဵင်ၶႃႈၼေႃႈ 57 သဵင်။ ၸဝ်ႈၵႂႃႇသႃႇ မုၼ်ၶိူဝ်း ၼၼ်ႉ လႆႈ 28 သဵင်။ ၸဝ်ႈဢုၵ်ႉၵလႃႉ ပၢင်တိုၵ်း လႆႈ 26 သဵင်ၶႃႈၼေႃႈ။ ၸဝ်ႈဢုၵ်ႉၵမႃႉ ပၢင်လူင် လႆႈ 13 သဵင်ၶႃႈ 13 သဵင်။ ၸဝ်ႈၸွမ်ၸဝ်ႈဢိၵႃႉ ၸွမ်ၼဵၼ်း သွင်သဵင်ၶႃႈ။ ၸဝ်ႈထမ်ႇမသႃႇမိ ထုင်ႉပူင်း ႁႃႈသဵင် တွင်းၵၼ်တွင်းလဵဝ်ၶႃႈ။ ဢၼ်ၼႆႉတေပဵၼ်သဵင်လိူၵ်ႈတင်ႈၶွင်ၶႃႈၼႃႇ။ မၢႆ 1 ၼႆႉပဵၼ် ၸဝ်ႈမွၼ်းၶိူဝ်း ပိၺ်ႇၺႃႇၼၼ်ႇတႃႉၼႃႇ။ ၸဝ်ႈဢၼ်လႆႈသဵင်ၼမ်လိူဝ်ပိူၼ်ႈၼႆႉ တေပဵၼ်ႁူဝ်ၼႃႈၼႂ်းပီၼႆႉၶႃႈၼေႃႈ။ မၢႆ 1 မၢႆ 2 28 28 ၼႆႉတေပဵၼ်ၽူႈမၢႆမၼ်းၶႃႈၼေႃႈ။ ယိၼ်းၸူမ်းၸွမ်း ၽူႈပွင်ၶၢႆမႃးၶႃႈ တင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၢင်ဢဝ် ႁူဝ်ၼႃႈၵဝ်ႇႁဝ်းၶႃႈ ၵဝ်ႇႁဝ်းလဵဝ်ၼႃႇ ႁူဝ်ၼႃႈၵဝ်ႇႁဝ်းၶႃႈ ၸဝ်ႈတႆးၶုၼ် ပဵၼ်ၵေႃႉလၢၼ်ၼေႃႈ။ ၼႆႉၵေႃႈ ဢၢပ်ႇၼႃႈၵၼ် တီႈႁူဝ်ၼႃႈမႂ်ႇႁဝ်းၶႃႈ ၸဝ်ႈပိၺ်ႇၺႃႇတႃႉမွၼ်းၶိူဝ်းၼႃႇ။ 74 ၶဝ်ႈၽၢႆႇတႄႉတႄႉဝႃႈ မီးၸႂ်ၸႂ်ၼႃႇ မၼ်းမႃးၼႆႉ မီးၸႂ်ၶႃႈ မူတ်းၶႃႈ။ ယႃႇပေၵူဝ် ယႃႇပေဢၢႆ ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပဵၼ်ၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်းပဵၼ်တႆး ဢမ်ႇမေႃၶပ်ႉၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵူၺ်းၵုမ်ႇ သူႇယႃႈလႄႈမဝ်းလဝ်ႈ၊ ယိင်းၼႆႉၵေႃႈ ၵူႈၵူၺ်းၵုမ်ႇ ႁဵတ်းႁၢင်ႈႁဵတ်းငၢၼ်းလႄႈပၢၼ်ပိူၼ်ႈ၊ ၸၢႆးၼႆႉၵေႃႈ ၵူႈၵူၺ်းၵုမ်ႇ သူႇယႃႈလႄႈမဝ်းလဝ်ႈ၊ ယိင်းၼႆႉၵေႃႈ ၵူႈၵူၺ်းၵုမ်ႇ ႁဵတ်းႁၢင်ႈႁဵတ်းငၢၼ်းလႄႈပၢၼ်ပိူၼ်ႈ။ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ၊ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ။ ၶူဝ်းယွၵ်ႇၵေႃႈပဵၼ်ၶူဝ်းႁဝ်း၊ ၶိူဝ်းၽၢၼ်ၵေႃႈပဵၼ်ၶိူဝ်းႁဝ်း၊ မၼ်းယွၵ်ႇတၢၼ်ႇႁိုဝ်ၵေႃႈယႃႇ ဢမ်ႇလူဝ်ႇပႅတ်ႈ၊ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ယၢမ်းၼႆႉႁဝ်းလုၵ်ႉၶိုၼ်ႈပွင်ႇၵႂႃႇ၊ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ယၢမ်းၼႆႉႁဝ်းလုၵ်ႉၶိုၼ်ႈပွင်ႇၵႂႃႇ၊ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ယၢမ်းၼႆႉႁဝ်းလုၵ်ႉၶိုၼ်ႈပွင်ႇၵႂႃႇ။